ႁွတ်ႈထိုင်မႃး ၼႂ်းၸဝ်ႉဝၼ်းထူၼ်ႈသီႇ သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈ ႁိုင်ပိူင်သႂ်ၶဝ်ႈမႃးဝႃႈၼႆ 2569 ဝႃႇ ပီတႆး 2122 ပီၵေႃးၸႃႇ 1387 ၶု။ လိူၼ်သီႇတႆး လွင်ႈမႃးဝႃႈလႆႈယူႇ 2 ၶမ်ႈ ပီၶရိတ်ႉ ဝၼ်းထီႉ 4 လိူၼ်မၢတ်ႉၶျ် ပီ 2026 ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ပွၵ်ႈၵမ်းထူၼ်ႈႁႃႈ တီႈဝတ်ႉပႃႇ ဢၼတ်ႉတဝိပတ်ႉသၼႃႇ ၵမ်ႇမထၢၼ်း ထမ်ႈပွင်ႇ ဝၢၼ်ႈၼႃးယိူင်း ဢိူင်ႇၼႃးသၢၼ် ၸႄႈဝဵင်းသီႇသႅင်ႇ ၸႄႈတွၼ်ႈတူၼ်ႈတီး မိူင်းတႆးပွတ်းၸၢၼ်း ၼႆႉၵေႃႈပဵၼ်ၶၢဝ်းယၢမ်းၵၢင်ၼႂ်ၸဝ်ႉ 4 မူင်း တေႃႇထိုင် 6 မူင်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီႇၼႆႉ ၼႆႉၵေႃႈ ႁဝ်းၵေႃႈတေလႆႈဢွၼ်ၵၼ်ယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ။ ၵူၺ်းၵႃႈ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆႉၵေႃႈလႆႈ။ မိုဝ်းသွင်ၶၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ၵုသူဝ်ႇၺၢၼ်ႇပိင်ႇၺႃႇ ထွမ်ႇၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ လူဝ်ႇႁဵတ်းၼမ်ၼမ်။လပ်းတႃၼိူဝ်ႉ ပတႃႇၺၢၼ်ႇပိင်ႇၺႃႇ ယႅၵ်ႈတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်း ပဵၼ်ဢၼတ်ႉတလႆႈ။ ၵူၺ်းၵႃႈ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်းထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆႉၵေႃႈ ႁႂ်ႈႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈတၢႆ။ ၶဝ်ႈၼႆႉၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆႉၵေႃႈ ဝူၼ်ႉဝႃႈလူႉ၊ ပွင်းၼႆႉၵေႃႈ ဝူၼ်ႉဝႃႈၵိူတ်ႇ၊ ဝႅပ်ႇၼႆႉၵေႃႈ ဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်ႇလွၵ်ႇလၢႆလၢႆၼႆ ဢမ်ႇၸႂ်ႈ။ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉထတ်းသၢင်တူၺ်း တီႈသၽႃႇဝ တီႈမၼ်းပဵၼ်တႄႉပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ် ဢႃႇယုဢသၢၵ်ႈႁဝ်းၵေႃႈ ၼမ်မႃး တေႃႇထိုင်ႁဝ်းႁူႉၵႂၢမ်း တေႃႇထိုင်မိူဝ်ႈလဵဝ်ၼႆႉ ဢၼ်လႂ်ၵေႃႈ မၼ်းမိူၼ်ၵဝ်ႇ ဢၼ်လႂ်ၵေႃႈ မၼ်းၵိူင်းမႃး ၵူႈမိူဝ်ႈၵူႈၶိင်ႇ ၵူႈၶၢဝ်းယၢမ်းဢမ်ႇၶႂ်ႈထဝ်ႈၵေႃႈထဝ်ႈ ဢမ်ႇၶႂ်ႈပဵၼ်ၵေႃႈပဵၼ် ဢမ်ႇၶႂ်ႈတၢႆၵေႃႈတေလႆႈတၢႆ။ မီးလွင်ႈတၢင်းထူပ်းၺႃးၵၼ်ၼႆၵေႃႈ ႁူႉဝႃႈတိုၼ်းတေလႆႈမီးလွင်ႈတၢင်းၽၢတ်ႇယၢၼ်ၵၼ် ၼႆႉပဵၼ်တူဝ်တုၵ်ႉၶ။ ၽွင်းဝႃႈ တုၵ်ႉၶသၸ်ႉၸႃႇ ၸႃႇတိ ၸရႃႇ ပျႃႇထိ မရၼ ၵိူတ်ႇၶိုၼ်ႈၵေႃႈပဵၼ်တုၵ်ႉၶ ထဝ်ႈၵေႃႈပဵၼ်တုၵ်ႉၶ ၸဵပ်းမႆႈၶႆႈၼၢဝ် ယူႇဢမ်ႇလီၵိၼ်ဝၢၼ်မႃးၵေႃႈပဵၼ်တုၵ်ႉၶ တၢႆၼႆႉၵေႃႈပဵၼ်တုၵ်ႉၶ။လႆႈၽၢတ်ႇယၢၼ်ၵူၼ်း တီႈဢၼ်ႁဝ်းႁၵ်ႉ ႁဝ်းမၵ်ႉ ႁဝ်းၸိူၵ်ႈ ၽၢတ်ႇလိပ်းၵေႃႈၽၢတ်ႇ တၢႆၵေႃႈပဵၼ်တုၵ်ႉၶ။ လႆႈယူႇၸမ်ႁိမ်းႁွမ်း ၵူၼ်းတီႈဢၼ်ႁဝ်းဢမ်ႇပေႃးႁၵ်ႉ ပေႃးမၵ်ႉ ပေႃးၸိူၵ်ႈၼႆၵေႃႈ ပဵၼ်တုၵ်ႉၶ။ ၵွပ်ႈပိူဝ်ႈသင်လႄႈပဵၼ်တုၵ်ႉၶၼႃႇ ၵွပ်ႈပိူဝ်ႈႁဝ်းဢမ်ႇဢုပ်ႉပိူင်ႇလႆႈ။တီႈတႄႉတႄႉ ပေႃးႁဝ်းဢုပ်ႉပိူင်ႇလႆႈၼႆ ၵေႃႉလႂ်ၵေႃႈတေဢမ်ႇၶႂ်ႈထဝ်ႈ၊ ၵေႃႉလႂ်ၵေႃႈတေၶႂ်ႈႁၢင်ႈလီႁၢင်ႈငၢမ်းၵၼ်ၵူႈၵေႃႉ၊ ၵေႃႉလႂ်ၵေႃႈၶႂ်ႈယူႇလီၵိၼ်ဝၢၼ် ဢမ်ႇပႆႇၶႂ်ႈတၢႆ၊ ၵေႃႉလႂ်ၵေႃႈလူဝ်ႇမၢၵ်ႈမီးလီပဵၼ်၊ ယႃႇပေမၼ်းမီးလွင်ႈတၢင်းတုၵ်ႉၶ ယႃႇပေမၼ်းမီးလွင်ႈတၢင်းၽၢၼ် ယႃႇပေမၼ်းမီးလွင်ႈတၢင်းဢိုပ်းတၢင်းယၢၵ်ႈ၊ ၵွပ်ႈပိူဝ်ႈမၼ်းဢမ်ႇႁဵတ်းလႆႈ ဢမ်ႇပဵၼ်လႆႈ။ ယွၼ်ႉၼၼ်လႄႈ မၼ်းဢမ်ႇၸႂ်ႈၶွင်ႁဝ်း ႁဝ်းၵေႃႈဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈၼၼ်ႉ။ၼႆႉႁဝ်းဝႃႈတၢင်းၼွၵ်ႈ ပေႃးဝႃႈတၢင်းၼႂ်းဝႃႈၼႆ ၵွပ်ႈပိူဝ်ႈႁဝ်းယင်းယုမ်ႇ ထၢင်ႇဝႃႈမၼ်ႈၵိုမ်းတိၵ်းတိၵ်း ထၢင်ႇဝႃႈပဵၼ်သုၶႃႉတိၵ်းတိၵ်း ထၢင်ႇဝႃႈပဵၼ်ဢတ်ႉတႃႉတိၵ်းတိၵ်း ႁဝ်းထၢင်ႇဝႃႈမၼ်ႈၵိုမ်း ပဵၼ်သုၶႃႉ ပဵၼ်ဢတ်ႉတႃႉတိၵ်းတိၵ်း တႄႉၽြႃးပဵၼ်ၸဝ်ႈဝႃႈ မၼ်းဢမ်ႇမၼ်ႈၵိုမ်း ပဵၼ်ဢၼိၸ်ႉၸ။ မၼ်းဢမ်ႇၸႂ်ႈသုၶႃႉ မၼ်းပဵၼ်တုၵ်ႉၶ။ မၼ်းဢမ်ႇၸႂ်ႈဢတ်ႉတ မၼ်းပဵၼ်ဢၼတ်ႉတ။ ဢၼ်မၼ်းဢမ်ႇမၼ်ႈၵိုမ်းၼႆႉ ၵွပ်ႈပိူဝ်ႈမၼ်းမီးလွင်ႈတၢင်းလႅၵ်ႈလၢႆႈၶၢႆႉၵႂႃႇ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ မၼ်းလႅၵ်ႈလၢႆႈၶၢႆႉၵႂႃႇ ဢမ်ႇမိူၼ်ၵဝ်ႇ ပိူင်ႈမႃးလိူဝ်ၵဝ်ႇ ပိူင်ႈမႃးလိူဝ်ၵဝ်ႇ တူႉၵူၼ် ၵွႆပင်းမႃးလိူဝ်ၵဝ်ႇ။ မၼ်းၵိူင်းမႃး လွင်ႈတၢင်းတီႈဢၼ်မၼ်းဢမ်ႇမၼ်ႈၵိုမ်း လွင်ႈတၢင်းတီႈမၼ်းလႅၵ်ႈလၢႆႈ ၼႆႉ လွင်ႈတၢင်းတီႈဢၼ်မၼ်းၵဝ်ႇသဝ်ႈဝဝ်းမွင် မိူၼ်ၼင်ႇ မုၵ်ႉပူၵ်ႇမူင်ႈမႅင်း တီႈဢၼ်သႂ်ႇၵိၼ်ယူႇ ၵူႈမိူဝ်ႈၵူႈၶိင်ႇ ၶူဝ်းၶၢဝ်းယၢမ်းၼႆႉ မၼ်းတေလူႉ တေၵွႆ တေၵူၼ်ႇ တေပင်း မိူဝ်ႈလႂ်ၼႃႇ။ ၸွင်ႇဝႃႈ မၼ်းလႅၵ်ႈလၢႆႈမႃး လွင်ႈတၢင်းၸႃႉ လႅၵ်ႈလၢႆႈမႃး လွင်ႈတၢင်းဢၼ်တေဢမ်ႇၶႂ်ႈထူပ်းၶႂ်ႈၺႃးၵေႃႈ လႆႈထူပ်းလႆႈၺႃး ၶႂ်ႈပဵၼ်လႆႈပဵၼ်။ ယွၼ်ႉပိူဝ်ႈမၼ်းမီးလွင်ႈတၢင်းလႅၵ်ႈလၢႆႈသေၼၼ်ႉလႄႈ ၸင်ႇလႆႈတုၵ်ႉၶၼႃႇ။ ႁဝ်းၵေႃႈဢမ်ႇၶႂ်ႈထဝ်ႈ ႁဝ်းၵေႃႈဢမ်ႇၶႂ်ႈပဵၼ် ႁဝ်းၵေႃႈဢမ်ႇၶႂ်ႈတၢႆ ႁဝ်းၵေႃႈဢမ်ႇၶႂ်ႈပဵၼ်ယေႃးၵႃႇ တၢင်းၸဵပ်းတၢင်းမႆႈ။ ၵူၺ်းၵႃႈ မၼ်းသမ်ႉယႃႇလႆႈလႃးလႃးၼႆႉ မၼ်းတိုၼ်းတေလႆႈထဝ်ႈ မၼ်းတိုၼ်းတေလႆႈပဵၼ် မၼ်းတိုၼ်းတေလႆႈတၢႆမၢၼ်ႇမၢၼ်ႇ။ ၵွပ်ႈပိူဝ်ႈဢၵျွင်းၵိူတ်ႇၵေႃႈ တိုၼ်းတေထဝ်ႈ ဢၵျူဝ်းၼၼ်ႉထဝ်ႈ။ ၵွပ်ႈပိူဝ်ႈဢၵျွင်းထဝ်ႈၼၼ်ႉ ဢၵျူဝ်းၼၼ်ႉၸင်ႇတေၸဵပ်း၊ ၵွပ်ႈပိူဝ်ႈဢၵျွင်းၸဵပ်းၼၼ်ႉ ဢၵျူဝ်းၼၼ်ႉၸင်ႇတေတၢႆ။ ၸွင်ႇဝႃႈ ပေႃးမီးၵိူတ်ႇၵေႃႈမီးထဝ်ႈ၊ မီးထဝ်ႈၵေႃႈမီးပဵၼ်၊ မီးပဵၼ်ၵေႃႈမီးတၢႆ။ ယွၼ်ႉပိူဝ်ႈၼၼ် ၼႂ်းႁိုဝ်ဝေႇၼေယျသတ်ႉတဝႃႇၼႆႉ တုၵ်ႉၶၸူမ်လွင်ႈယူႇ ၼႂ်းဝတ်ႉတသင်ႇၶႃႇရ ၼႂ်းၶွၵ်ႈၵိူတ်ႇထဝ်ႈပဵၼ်တၢႆ ဢဝ်တိၵ်းတိၵ်းၼႆႉၼႃႇ။ ယွၼ်ႉၼၼ်လႄႈ ၵွပ်ႈပိူဝ်ႈမၼ်းဢမ်ႇမၼ်ႈၵိုမ်း ၵွပ်ႈပိူဝ်ႈလႅၵ်ႈလၢႆႈၶၢႆႉယူႇလႄႈ ၸင်ႇလႆႈပဵၼ်တုၵ်ႉၶၶၢၼ်ၸႂ်။ ယွၼ်ႉဝႃႈ တုၵ်ႉၶတီႈၶၢၼ်ၸႂ်ၼႆႉ မၼ်းပဵၼ်ပေႃႇယူႇၼႆၼႆႉၵေႃႈ ဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈၼႆၼႆႉ ႁွင်ႉဝႃႈမၼ်းပဵၼ်ဢၼတ်ႉတ ဢမ်ႇဝႃႈလႆႈၼႆႉ ပဵၼ်ဢၼတ်ႉတ။ ၸွင်ႇဝႃႈ ၵပ်းၵၢႆႇလူၺ်ႈလွင်ႈဢၼိၸ်ႉၸလႄႈ တုၵ်ႉၶၼႆႉၼႆႉ မၼ်းတိုၼ်းႁဵတ်းၵၢၼ်ယူႇ။ ႁင်းမၼ်းၼႃႇ ႁဝ်းတူၺ်းဢမ်ႇတူၺ်း ႁဝ်းဝူၼ်ႉဢမ်ႇဝူၼ်ႉ ႁဝ်းမၢတ်ႈဢမ်ႇမၢတ်ႈၼႆၵေႃႈ မၼ်းတိုၼ်းပဵၼ်ႁင်းမၼ်းၼႃႇ။ ႁဵၼ်းၸႃးဝူၼ်ႉတူၺ်းဢိတ်းၼိုင်ႈ။ ၸွင်ႇဝႃႈ တင်ႈတႄႇၼႂ်းဢူႈၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ မၼ်းတိုၼ်းဢမ်ႇမၼ်ႈၵိုမ်း တိုၼ်းပဵၼ်တုၵ်ႉၶ ၵူႈမိူဝ်ႈၵူႈၶိင်ႇၵူႈၶၢဝ်းယၢမ်း။ ၵူၺ်းၵႃႈ တၢၼ်ႇႁဝ်းတေယွမ်းႁပ်ႉလႆႈ ဝႃႈတီႈမၼ်းပဵၼ်ယူႇမီးယူႇၼႆႉ မၼ်းဢမ်ႇၸႂ်ႈၵဝ်လူး၊ ဢမ်ႇၸႂ်ႈၶွင်ၵဝ်လူးၼႆႉ၊ ဢမ်ႇၸၢင်ႈၵႂႃႇဢုပ်ႉပိူင်ႇလႆႈလူးၼႆႉ ပဵၼ်ဢၼ်ယၢပ်ႇ ပဵၼ်ဢၼ်ႁၼ်လႆႈယၢပ်ႇ ထူပ်းလႆႈယၢပ်ႇၼႃႇ။ ၵွပ်ႈပိူဝ်ႈၼၼ်လႄႈ ႁဝ်းၸင်ႇတေလႆႈမႃးႁဵၼ်းႁူႉလႄႈ ၸၢင်ႈတိုဝ်းၵမ် ဢဝ်တူဝ်ႁဝ်းၼၼ်ႉၼႃႇ ပဵၼ်တိုၼ်းမၼ်းၼႆလႄႈ ဢမ်ႇလူဝ်ႇယၵ်ႉတီႈပိူၼ်ႈ လူဝ်ႇလႆႈယၵ်ႉတူၺ်းတီႈတူဝ် တီႈၸႂ်ၸဝ်ႈၵဝ်ႇ။ ဢမ်ႇလူဝ်ႇဝူၼ်ႉလွင်ႈပိူၼ်ႈ လူဝ်ႇဝူၼ်ႉတူဝ် ဝူၼ်ႉၸႂ်ၸဝ်ႈၵဝ်ႇ။ ဢမ်ႇလူဝ်ႇႁၼ်တၢင်းၽိတ်းပိူၼ်ႈ လူဝ်ႇႁၼ်တၢင်းၽိတ်းၸဝ်ႈၵဝ်ႇၼမ်ၼမ်။ တွၼ်ႈၼၼ်ႉ ႁဝ်းယုမ်ႇယမ်ဝႃႈ ပဵၼ်တူဝ်ၶွင်ႁဝ်းတႄႉၼႆ ႁဝ်းယင်းဢမ်ႇဢုပ်ႉပိူင်ႇလႆႈ။ ဢၼ်ႁဝ်းဝႃႈ မႃးတူၺ်းတီႈလူမ်းထူၺ်ႈၸႂ် ဢွၼ်တၢင်းၵူၺ်းၵွၼ်ႇ။ ၶဝ်ႈယဝ်ႉ ယႃႇပေဢွၵ်ႇၵေႃႈ ဢမ်ႇဝႃႈလႆႈ၊ ဢွၵ်ႇယဝ်ႉ ယႃႇပေၶဝ်ႈၶိုၼ်းၵေႃႈ ဢမ်ႇဝႃႈလႆႈ၊ ပွင်းယဝ်ႉ ယႃႇပေဝႅပ်ႈလႄႈၼႆၵေႃႈ ဢမ်ႇဝႃႈလႆႈ၊ ဝႅပ်ႈလႄႈ ယႃႇပေပွင်းၶိုၼ်းလူးၼႆၵေႃႈ ဢမ်ႇဝႃႈလႆႈ။ ပေႃးမိူဝ်ႈလႂ်လႄႈ မၼ်းၶဝ်ႈယဝ်ႉၼႆ မၼ်းဢမ်ႇဢွၵ်ႇၵေႃႈ ႁူႉဝႃႈတေတၢႆ၊ ဢွၵ်ႇယဝ်ႉ ဢမ်ႇၶဝ်ႈၶိုၼ်းၼႆၵေႃႈတၢႆ၊ ပွင်းယဝ်ႉ ဢမ်ႇဝႅပ်ႈၵေႃႈတၢႆ၊ ဝႅပ်ႈယဝ်ႉ ဢမ်ႇပွင်းၶိုၼ်းၼႆၵေႃႈတၢႆ။ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆ၊ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ ၸွင်ႇဝႃႈ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ လႆႈၵိူတ်ႇယဝ်ႉတၢႆ၊ တၢင်းၼႃႈၼၼ်ႉ သမ်ႉတေလႆႈတၢႆယဝ်ႉၵိူတ်ႇထႅင်ႈၵူၺ်းၼင်ႇၵဝ်ႇ၊ ဢမ်ႇပူၼ်ႉလႆႈ။ ပေႃးဝႃႈယင်းတိုၵ်ႉမီးလွင်ႈတၢင်းၵိူတ်ႇတၢင်းတၢႆယူႇၼႆၵေႃႈ တုၵ်ႉၶယူႇ၊ ဢမ်ႇပူၼ်ႉလႆႈ တၢင်းတုၵ်ႉၶၼႆႉ။ ၸွင်ႇဝႃႈ ၼင်ႇႁိုဝ်လႄႈ တေဢမ်ႇၵိူတ်ႇဢမ်ႇတၢႆၼႆ ႁဝ်းတေလႆႈႁဵတ်းႁိုဝ်လႃႇ၊ ႁဝ်းတေလႆႈယွမ်းႁပ်ႉလႆႈဝႃႈ မိူဝ်ႈႁဝ်းတိုၵ်ႉၼင်ႈယူႇၼႆႉ ၼင်ႇႁိုဝ်မၼ်းပေႃးတေယမ်ယမ် ၼင်ႇႁိုဝ်ပေႃးတေၵတ်းၵတ်း ၼႂ်းၶၢဝ်းတၢင်း 2 ၸူဝ်ႈမူင်း 2 ၼႃႇရီၼႆႉ သင်ဝႃႈႁဝ်းယုမ်ႇယမ်ဝႃႈပဵၼ်ဢၼတ်ႉတၼႆၸိုင် ဢၼ်ႁဝ်းဝူၼ်ႉယူႇဝႃႈပဵၼ်ဢၼတ်ႉတၼႆၸိုင် မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈ ၶႂ်ႈမွႆႈ ၶႂ်ႈၵႅၼ်ႇမႃးတၢၼ်ႇႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ႁဝ်း။ ယႃႇပေၽိုၼ်ႉ ယႃႇပေၼိုင် ယႃႇပေတူင်ႉ ယႃႇပေၶၢႆႉ ယႃႇပေယၢႆႈ ယႃႇပေပိုတ်ႇတႃ မိုၼ်းတႃ ယႃႇပေမွင်းၶိင်ႇ မွင်းၶၢဝ်း မွင်းယၢမ်း။ ဢၼ်ၼၼ်ႉၼႃႇ တီႈႁဝ်းဝႃႈဢၼတ်ႉတၼႆႉ ထိုင်ႁပ်ႉလႆႈ ဢမ်ႇႁပ်ႉလႆႈၼႆၵေႃႈ ပေႃးႁဝ်းဢမ်ႇၶၢႆႉ ဢမ်ႇယၢႆႈ ဢမ်ႇၼိုင် ဢမ်ႇၽိုၼ်ႉ ဢမ်ႇတူင်ႉၼႆၵေႃႈ မၼ်းၵေႃႈႁပ်ႉၵႂႃႇလၢႆးလဵဝ် ဢၼတ်ႉတၼႆႉ။ မၢင်ပွၵ်ႈ ႁႂ်ႈႁဝ်းႁပ်ႉဢဝ်သေတႃႉၼႆ ႁႂ်ႈႁဝ်းဝူၼ်ႉဝၢင်းဢဝ်သေတႃႉၼႆၵေႃႈ မၼ်းၵေႃႈႁပ်ႉလႆႈလူႇလူႇ ဢမ်ႇႁပ်ႉလႆႈလူႇလူႇ၊ ႁပ်ႉလႆႈပဵၼ်ပွၵ်ႈ ဢမ်ႇႁပ်ႉလႆႈပဵၼ်ပွၵ်ႈ၊ ဝၢင်းလႆႈပဵၼ်ပွၵ်ႈ ဢမ်ႇဝၢင်းလႆႈပဵၼ်ပွၵ်ႈ။ ၵူၺ်းၵႃႈ ၸႂ်ဢၼ်ယွမ်းႁပ်ႉၵေႃႈလီ ဢမ်ႇယွမ်းႁပ်ႉၵေႃႈလီ ပေႃးႁဝ်းဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇယၢႆႈၼႆ မၼ်းၸၢင်ႈႁဵတ်းၸိူင်ႉၼင်ႇၵဝ်ႇ၊ ၵႃႈတေလႆႈႁပ်ႉၵႂႃႇလၢႆးလဵဝ်။ ဢၼ်ၼႆႉၵေႃႈ ပဵၼ်လၢႆးဢၼ်ၼိုင်ႈ။ ဢမ်ႇႁပ်ႉလႆႈ ၸႂ်ၼၼ်ႉ ဢမ်ႇႁပ်ႉလႆႈသေတႃႉၼႆၵေႃႈ ပေႃးတူဝ်ႁဝ်းဢမ်ႇၶၢႆႉဢဝ်ၵေႃႈ မၼ်းၵေႃႈပဵၼ်ၵႂႃႇႁင်းမၼ်းဢႃႈ။ ဢမ်ႇၶႂ်ႈမိူဝ်း ဢမ်ႇၶႂ်ႈၵႂႃႇၼႆၵေႃႈ ၵူၺ်းၵႃႈ ပေႃးႁဝ်းဢမ်ႇဝႅၼ် လူင်းၵႃးလႄႈသင် ႁဝ်းဢမ်ႇပႅၼ်၊ လူင်းႁိူဝ်းလႄႈသင် ႁဝ်းဢမ်ႇပႅၼ်၊ လူင်းလေႃႉလႄႈသင်ၵေႃႈ ၵႃႈၵႃႈလႆႈထိုင်ဢႃႈ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်။ ႁဝ်းၶႂ်ႈဝႃႈယူႇသေတႃႉ ဢၼတ်ႉတ ဢၼတ်ႉတယူႇသေတႃႉ ပေႃးမၼ်းၸဵပ်းၵူၼ်ႈၶိုင်မႆႈၵႅၼ်ႇမႃးၼႆႉ ႁဝ်းသမ်ႉၼိုင်ပိုၼ်ႉတူင်ႉၶၢႆႉယၢႆႈၼႆႉ ပွင်ႇဝႃႈ ႁဝ်းဝႃႈၵေႃႈဝႃႈလွၵ်ႇဝႃႈလၢႆၼႆႉ မၼ်းထိုင် မၼ်းၵႂႃႇလႆႈ။ မိူၼ်ပိူၼ်ႈတိုၵ်ႉၶပ်းလေႃႉၵႂႃႇလႄႈ ႁဝ်းပေႃးဝႅၼ်ႇတူၵ်းဢွၼ်တၢင်း ၵွပ်ႈပိူဝ်ႈမၼ်းၵပ်းၵၢႆႇလူၺ်ႈလွင်ႈၸႂ်ၼႃႇၼေႃႈ။ ပိူၼ်ႈတိုၵ်ႉႁေႃႈၵႃးၵႂႃႇလီလီၼႆႉ မၼ်းတိုၵ်ႉၵႂႃႇလႆႈလီလီၼႆႉ ႁဝ်းသမ်ႉယုမ်ႇ ႁဝ်းသမ်ႉဝႅၼ်တူၵ်းၶဝ်ၼႃႇ ၵူဝ်မၼ်းၵႂႃႇလူမ်ႉၵႂႃႇပိၼ်ႈ ႁဝ်းၵေႃႈသမ်ႉယုမ်ႇလႄႈ ႁဝ်းသမ်ႉဝႅၼ်တူၵ်းပႅတ်ႈၼၼ်ႉၼႃႇ။ ဢထိပ်ႉပႄႇမၼ်းပဵၼ်ၸိူင်ႉၼၼ်။ မိူၼ်ၼင်ႇႁဝ်းတိုၵ်ႉၶီႇႁိူဝ်းလမ်းလဵဝ်ယူႇလႄႈ တိုၵ်ႉဝၢႆႈၶဝ်ႈၵႂႃႇၼႂ်းၵၢင်မၼ်းယူႇလႄႈသင်၊ ၼႂ်းမႄႈၼမ်ႉလူင်ယူႇၼၼ်ႉလႄႈသင်၊ ၼႂ်းမႄႈၼမ်ႉမႁႃႇသမုတ်ႉတရႃႇယူႇၼၼ်ႉလႄႈသင်ၼႆႉ မၼ်းတိုၵ်ႉၵႂႃႇလႆႈလီၼႃႇ။ ႁဝ်းသမ်ႉယုမ်ႇဝႃႈ မၼ်းတေမီးၾင်ႇတၢင်းပုၼ်ႉၼႆလႄႈ ႁဝ်းၵေႃႈသမ်ႉၵူဝ်လႄႈ ဝႅၼ်တူၵ်းဢွၼ်တၢင်းၼၼ်ႉၼႃႇ။ ပေႃးၸႂ်ႁဝ်းဢမ်ႇယွမ်းႁပ်ႉလႆႈၵေႃႈ ပဵၼ်ၸိူင်ႉၼၼ်။ ပေႃးဝႃႈႁဝ်းဢမ်ႇယွမ်းႁပ်ႉလႆႈသေတႃႉၼႆၵေႃႈ မၼ်းပဵၼ်ႁိုဝ်ၵေႃႈပဵၼ်ဢႃႈ၊ မၼ်းလႆႈလူင်းႁိူဝ်းယဝ်ႉဢႃႈ။ ပေႃးမဵဝ်းၶီႇၵႃးၶီႇၸွမ်းၵၼ်ဢႃႈ၊ မဵဝ်းၶီႇလေႃႉၶီႇၸွမ်းၵၼ်ဢႃႈ၊ မဵဝ်းၶီႇႁိူဝ်းၶီႇၸွမ်းၵၼ်ယဝ်ႉဢႃႈ။ ဢမ်ႇၶႂ်ႈမိူဝ်းသေတႃႉၼႆၵေႃႈ ၵတ်ႉၵႃႈတေလႆႈယိူၼ်ႉၼႆလႄႈၵႂႃႇ တေလႆႈယူႇႁိူဝ်းလမ်းၼႆႉလႄႈ ထိုင်ၾင်ႇဢႃႈ။ ပိူၼ်ႈဢမ်ႇၵိုတ်းၵေႃႈ ႁဝ်းၵေႃႈဢမ်ႇၵိုတ်းဢႃႈ၊ ပိူၼ်ႈဢမ်ႇလူင်းၵေႃႈ ႁဝ်းဢမ်ႇလူင်းဢႃႈ၊ ပိူၼ်ႈဢမ်ႇလိုဝ်ႈၵေႃႈ ႁဝ်းဢမ်ႇလိုဝ်ႈဢႃႈ။ ပဵၼ်ၸိူင်ႉၼႆၵေႃႈ မၼ်းၵေႃႈပဵၼ်ဢၼတ်ႉတၵႂႃႇလၢႆးလဵဝ်ပဵၼ်ၼၼ်။ ဢၼ်ၼႆႉ ႁဝ်းဝႃႈ ႁႂ်ႈႁဝ်းႁူႉတီႈပွင်ႇ ဢၼ်ႁဝ်းဝူၼ်ႉဝႃႈပဵၼ်ဢၼတ်ႉတၼၼ်ႉ တႄႉႁႂ်ႈႁဝ်းႁတ်းၸုၼ်ႉတူဝ်လႆႈ။ ၵွပ်ႈပိူဝ်ႈဢၼ်တေဝႃႈမႃးၼႆႉၼႆၵေႃႈ ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ တင်ႈတႄႇသိၵေႃႈ တေႃႇပၢႆတိၼ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်ၼႆႉၸိူဝ်းလွင်ႈ ႁႂ်ႈႁဝ်းမေႃပွႆႇမေႃၽႃႈဝၢင်း။ ပေႃးမၼ်းၸဵပ်းၵူၼ်ႈၶိုၼ်ႈမႆႈၵႅၼ်ႇမႃး ၶႃၸဵပ်း ဢႅဝ်ၸဵပ်း တူဝ်ၸဵပ်း တွင်ႉၸဵပ်း ႁူဝ်ၸဵပ်း ႁူဝ်ၶိုၼ်ႈ ၸိူဝ်းၼႆႉၼႆႉ ဢမ်ႇၸႂ်ႈၶွင်ႁဝ်း။ ၵွပ်ႈပိူဝ်ႈသင်လႄႈၸဵပ်း ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၼ်ႇၼႆႉ ပဵၼ်တူဝ်တုၵ်ႉၶသၸ်ႉၸႃႇ။ ဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ မီးႁူဝ် မီးၶႃ မီးမိုဝ်း မီးတူဝ်ၼၼ်ႉ ပဵၼ်တူဝ်သမုတယသၸ်ႉၸႃႇ။ ဢၵျွင်းလႄႈဢၵျူဝ်းၼႆႉ မၼ်းၵိုၵ်းၵၼ်ၵႂႃႇ။ ဢၵျွင်းတုၵ်ႉၶလႄႈ ဢၵျူဝ်းတုၵ်ႉၶၼႆႉ ဢၵျွင်းသုၶမၵ်ႉၵသၸ်ႉၸႃႇၼၼ်ႉၼႆသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ပဵၼ်ဢၼတ်ႉတ။ ဢၼ်ၼႆႉ ၼင်ႇႁိုဝ်လႄႈ ႁဝ်းပေႃးတေႁတ်းၸုၼ်ႉ ႁတ်းၽႃႈ ႁတ်းဝၢင်း၊ ၼင်ႇႁိုဝ်လႄႈ ႁဝ်းပေႃးတေၵွၵ်းဢွၵ်ႇလႆႈ တီႈဢၼ်ႁဝ်းယုမ်ႇယမ်မၵ်းမၼ်ႈဝႃႈ ပဵၼ်တူဝ်ႁဝ်းၼၼ်ႉၼႆၵေႃႈ ဢဝ်ၶူဝ်းလၢႆးဢၼ်ၼႆႉ ၸၢင်ႈတိုဝ်းၵမ်ၵႂႃႇ။ ၸင်ႇဝႃႈ ပေႃးမၼ်းမႃးတီႈတူဝ်ၵေႃႈ ႁႂ်ႈႁဝ်းႁတ်းၸုၼ်ႉတူဝ်ႁႂ်ႈလႆႈ။ တင်ႈတႄႇႁူဝ်ထိုင်တိၼ်ၼႆႉ မၼ်းၵေႃႈၶမ်ယူႇတီႈလႂ်သေၵေႃႈယဝ်ႉ ႁႂ်ႈႁဝ်းပေႃးပွႆႇ ပေႃးၽႃႈ ပေႃးဝၢင်းလႆႈ။ ၵေႃႈၼႆ သွင်မႃးၼႆ ၸႂ်ၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၸႂ်တီႈဢၼ်မၼ်းပူင်ႉပူင်ႉပိဝ်ပိဝ် ဝူၼ်ႉလိုၵ်ႉဝူၼ်ႉလိူဝ် ပဵၼ်လိူင်ႈပဵၼ်လၢဝ်း ငုၼ်းငိတ်းယူႇ ယၢပ်ႇၶိုၼ်ႈၶၼ်ႉၶၢၼ် ၸႂ်ၸႃႉ ၸႂ်ဢမ်ႇလီ ဝူၼ်ႉတၢင်းလင် ပွင်ႇတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸွင်ႇဝႃႈ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆၵေႃႈၼၼ်ႉၵေႃႈ မၼ်းသုတ်းသဵင်ႈယဝ်ႉဢႃႈ။ မိူဝ်ႈဝႃးပူၼ်ႉမႃးၼႆသင် ဝူင်ႈပူၼ်ႉမႃးၼႆသင် လိူၼ်ပူၼ်ႉမႃးၼႆသင် ပီပူၼ်ႉမႃးၼႆသင် ႁဝ်းၵုမ်ႇၵႃႈဝူၼ်ႉယူႇတိၵ်းတိၵ်းၵေႃႈ မၼ်းမီးမိူဝ်ႈယဝ်ႉမိူဝ်ႈသုတ်းၼႆပွၵ်ႈ မၼ်းပိူင်ႈမိူၼ်ၼင်ႇၵူၼ်းတၢႆ မၼ်းဢဝ်ၶိုၼ်းလႆႈယဝ်ႉၼႃႇ မိူဝ်ႈပူၼ်ႉမႃးၼၼ်ႉ ဢမ်ႇၸၢင်ႈႁူၼ်ပွၵ်ႈၶိုၼ်းမႃးၶိုၼ်းယဝ်ႉ။ တၢင်းၼႃႈတီႈဢၼ်ယင်းပႆႇထိုင်ၼၼ်ႉၼႆၵေႃႈ မိူၼ်ၵူၼ်းတိုၵ်ႉၼွၼ်းလပ်းယူႇၼၼ်ႉၵေႃႈ မိူဝ်ႈၽုၵ်ႈမိူဝ်ႈႁိုဝ်းမႃး ဝူင်ႈၼႃႈလိူၼ်ၼႃႈပီၼႃႈမႃး တေပဵၼ်သင် ႁဝ်းၵေႃႈဢမ်ႇႁူႉဢမ်ႇလၢမ်းလႆႈ ပိူင်ႈမိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ တီႈဢၼ်ႁဝ်းႁၼ်ယူႇ သမ်ႉဢမ်ႇပူၼ်ႉ၊ တီႈဢၼ်ႁဝ်းဝူၼ်ႉယူႇၵေႃႈ သမ်ႉဢမ်ႇႁၼ်။ ပိူင်ႈမိူၼ်ၼင်ႇ ၵူၼ်းတႃမွတ်ႇ ဝူၼ်ႉယူႇၵႃႈဝႃႈၵႃႈပဵၼ် သမ်ႉဢမ်ႇႁၼ်တႄႉ၊ ႁၼ်ယူႇတႄႉတႄႉၵေႃႈ သမ်ႉဢမ်ႇဝူၼ်ႉၸွမ်း။ ၼၼ်ႉၵေႃႈ ပိူင်ႈမိူၼ်ၼင်ႇ ၵူၼ်းတႃမွတ်ႇ။ ၵွပ်ႈပိူဝ်ႈၼၼ် ၼႂ်းၸႂ်မၼ်းပဵၼ်ႁိုဝ်မီးႁိုဝ်မႃးၼႆၵေႃႈ ႁူႉဢၼ်တၼ်းၸွမ်းၸႂ်တီႈမၼ်းပဵၼ်။ ၸင်ႇဝႃႈ မိူဝ်ႈမၼ်းပေႃႇၵိူတ်ႇၶိုၼ်ႈတီႈၸႂ်ၼၼ်ႉၼႆၵေႃႈ တြႃးၼႆႉ မၼ်းဢွၵ်ႇမႃးတီႈၸႂ်ဢႃႈ ၼၼ်ႉ။ ၵမ်းၼႆႉ ပေႃးတူၺ်းၵႂႃႇလီလီၼႆႉ ထမ်ႇမတႃႇႁွင်ႈၸႂ်ဢၼ်ဝႃႈၼႆႉ ႁဝ်းတေၵႂႃႇႁႄႉႁပ်ႉတပ်ႉဝႃႈ ယႃႇပေပေႉဝူၼ်ႉၵေႃႈ ဢမ်ႇဝႃႈလႆႈ၊ ဢမ်ႇၸၢင်ႈၵႂႃႇသင်ႇမၼ်းလႆႈ။ ၵူၺ်းၵႃႈ ဢမ်ႇၸၢင်ႈသင်ႇမၼ်းလႆႈသေတႃႉၼႆၵေႃႈ ႁူႉႁၼ်တၼ်းၸွမ်းတီႈမၼ်းပဵၼ်။ မၼ်းဝူၼ်ႉၵႂႃႇၵႃႈဝႃႈၵႃႈပဵၼ် မီးၶွပ်ႇမီးလႅၼ်ဢႃႈ၊ မီးမိူဝ်ႈသုတ်းမိူဝ်ႈသမ်ႉမိူဝ်ႈသဵင်ႈဢႃႈ။ ၵူၺ်းၵႃႈ တႃႇတေႁဵတ်းႁႂ်ႈမၼ်းၼိမ်မႃး တႃႇတေႁဵတ်းႁႂ်ႈမၼ်းဝူၼ်ႉၼမ်မႃးၼႆတႄႉၵေႃႈ မၼ်းမီးလၢႆးလဵဝ်ၼႆ။ ၼင်ႇႁိုဝ်လႄႈ ၸဵပ်းတေၵိူတ်ႇဝႆး၊ ၼင်ႇႁိုဝ် တုၵ်ႉၶတေၵိူတ်ႇဝႆး၊ ၼင်ႇႁိုဝ်လႄႈ တေၵဝ်ႁၼ် တေႁၼ်ၵဝ်ဝႆးၼၼ်ႉ။ ပေႃးၸဵပ်းမႃး တုၵ်ႉၶမႃးၼႆၵေႃႈ ၼိမ်မႃးႁင်းမၼ်းဢႃႈ။ မိူဝ်ႈမၼ်းတိုၵ်ႉၵႂႃႇၼႆႉ မၼ်းတိုၵ်ႉႁၼ်ပိူၼ်ႈယူႇတိၵ်းတိၵ်းဢႃႈ၊ တိုၵ်ႉႁၼ်ၶဝ်ယူႇတိၵ်းတိၵ်းဢႃႈ။ မၼ်းပႆႇႁၼ်ၵဝ်တိူဝ်ႉ၊ တိုၵ်ႉၵႂႃႇႁၼ်ပိူၼ်ႈယူႇ၊ တိုၵ်ႉပဵၼ်ဢတ်ႉတၼွၵ်ႈႁဵတ်းၵၢၼ်၊ ပႆႇႁၼ်ဢတ်ႉတၼႂ်းတိူဝ်ႉ။ ၵွပ်ႈပိူဝ်ႈၼၼ်လႄႈ ပိူင်လူင်မၼ်းၼႆႉ ႁဝ်းလူဝ်ႇႁၼ်ဢတ်ႉတၼႂ်း။ ဢတ်ႉတၼွၵ်ႈၼႆႉ မၼ်းတႅတ်ႈၸိုဝ်ႈၵေႃႈ မၼ်းယဝ်ႉလႆႈ၊ ၶွင်မၼ်းပဵၼ်တၢင်းၼွၵ်ႈၵူၺ်း။ ၵူၺ်းၵႃႈ လၢႆးမၼ်းတေႁႂ်ႈမၼ်းႁၢႆၵႂႃႇၼၼ်ႉၼႆၵေႃႈ တွင်းဝႃႈ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇ၊ ၼင်ႇႁိုဝ်လႄႈ ၸဵပ်းၼၼ်ႉတေၵိူတ်ႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁၼ်တုၵ်ႉၶၵေႃႈ ႁၼ်တြႃးၼၼ်ႉ၊ ပေႃးႁၼ်တြႃးၵေႃႈ ႁၼ်ၽြႃးၼၼ်ႉ၊ ပေႃးဢမ်ႇႁၼ်တုၵ်ႉၶၵေႃႈ ဢမ်ႇၸၢင်ႈႁၼ်လႆႈတြႃးၼၼ်ႉ။ ၵွပ်ႈပိူဝ်ႈသင်ၼႆ ၸႂ်ၼႆႉမၼ်းပဵၼ်ၼႆၼႆ ၵွပ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ။ ဢၼ်တီႈဝႃႈမႃးမိူဝ်ႈၸဝ်ႉၼႆႉ တူဝ်ဢမ်ႇၸႂ်ႈၶွင်ႁဝ်း။ ၵမ်းၼႆႉ မႃးတီႈၸႂ် ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်းၼင်ႇၵဝ်ႇ။ ဢၼ်တူဝ်ဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်သင်ၼႆ ရူႇပၶၼ်ႇထႃႇ ဢၼတ်ႉတႃႇ။ ဢၼ်ၸႂ်ၼႆႉ ဢမ်ႇၸႂ်ႈၶွင်ႁဝ်းၼႆႉ ပဵၼ်သင်ၼႆ ပဵၼ်ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၵမ်းၼႆႉ သမ်ႉမႃး မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ပျေႃႇပျေႃႇမူၼ်ႈမူၼ်ႈသိူဝ်းသိူဝ်း ယိမ်ႉၶူဝ်ၶူဝ်၊ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼႆႉၵေႃႈ ၶီၸႂ်မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉၸႂ်ႁၢႆႉ ၶႂ်ႈႁွင်ႉၶႂ်ႈႁႆႈ။ မၢင်ၶိင်ႇမၢင်ၶၢဝ်းမၢင်ယၢမ်းၼၼ်ႉၼႆႉၵေႃႈ လီလူႇလူႇၸႃႉလူႇလူႇ။ ထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉ မၼ်းၸိူၵ်ႈဢၼ်မူၼ်ႈဢၼ်ပျေႃႇဢၼ်သိူဝ်း မၼ်းၵူဝ်ဢၼ်တုၵ်ႉၶ။ မိူၼ်ၼင်ႇၼမ်ႉလႆၵေႃႈ လႆလွင်ႈၸွမ်းၼမ်ႉ ထမ်ႇမတႃႇလေႃးၵႃႉၼၼ်ႉ။ ဢၼ်ၼမ်ထမ်ႇမတႃႇၶွင်လေႃးၵႃႉၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇၼၼ်ႉ မၼ်းသၢၼ်ၶတ်းလူၵ်ႈလေႃးၵႃႉ။ တုၵ်ႉၶမၼ်းပေႃႇမႃးၵေႃႈ ဢမ်ႇၵူဝ်၊ သုၶပေႃႇမႃးၼႆၵေႃႈ ဢမ်ႇၸူမ်း၊ ဢူႉပဵၵ်ႉၶႃႇပေႃႇမႃးၵေႃႈ ဢမ်ႇၶၢၼ်ႉ။ ၵွပ်ႈပိူဝ်ႈဝႃႈ တုၵ်ႉၶၼႆႉၼႆၵေႃႈ ဢမ်ႇမၼ်ႈၵိုမ်း၊ သုၶၼၼ်ႉၵေႃႈ ဢမ်ႇမၼ်ႈၵိုမ်း၊ ဢူႉပဵၵ်ႉၶႃႇၼၼ်ႉၼႆၵေႃႈ ဢမ်ႇမၼ်ႈၵိုမ်း။ ပေႃးတူၺ်းၵႂႃႇတူၺ်းမႃးၵေႃႈ လူႉၼင်ႇၵဝ်ႇ ႁၢႆၼင်ႇၵဝ်ႇ။ ပေႃးတူၺ်းမၼ်းသုတ်းၵေႃႈ မၼ်းမီးတီႈႁဝ်းလူဝ်ႇဢူတ်းလူဝ်ႇယိူၼ်ႉဢဝ်။ တီႈတႄႉမၼ်း ၶႂ်ႈႁူႉဢၼ်ပွင်ႇၸႅင်ႈလႅင်းၸႂ်ဝႃႈ ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးမၼ်းဢမ်ႇၸႂ်ႈၸဵပ်း သမ်ႉပဵၼ်သင် ပဵၼ်ဝေႇတၼႃႇ။ ပေႃးမၼ်းဢမ်ႇၸႂ်ႈတူဝ်ႁဝ်း ပဵၼ်သင် ပဵၼ်ယုၵ်ႈထၢတ်ႈ။ ယုၵ်ႈထၢတ်ႈၼၼ်ႉ သမ်ႉပဵၼ်ႁိုဝ်ဝႆႉ။ မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ၸဵပ်းၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ၼႆႉႁွင်ႉပဵၼ်ယုၵ်ႈထၢတ်ႈ။ မၼ်းယူႇတီႈၵဝ်ႇတီႈလဵဝ် ႁွင်ႉဝႃႈပဵၼ်သၽႃႇဝၶွင်ယုၵ်ႈထၢတ်ႈ လိၼ်ၼမ်ႉလူမ်းၾႆး။ ဢမ်ႇပႆႇႁူႉတိူဝ်ႉ ၵူၺ်းၵႃႈႁၼ်ယူႇ။ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼၼ်ႉ ယုၵ်ႈၼႆႉမၼ်းႁၼ်ၸိူင်ႉၼၼ်ၵူၺ်း ဢမ်ႇပႆႇႁူႉဝႃႈမၼ်းပဵၼ်သင်။ သၽႃႇဝၶွင်ယုၵ်ႈၼၼ်ႉ မၼ်းသိုပ်ႇပဵၼ်သိုပ်ႇလူႉ။ သၽႃႇဝၶွင်ၼၢမ်ႇထၢတ်ႈၼၼ်ႉ မၼ်းႁူႉၸၵ်းဢႃႈ ၵမ်းၼႆႉ ႁူႉၸၵ်းဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ သၼ်ႇဝႆၶူမ်းတႆႇ ဢၼ်မၼ်းမီးလွင်ႈတၢင်းသိုပ်ႇပဵၼ်သိုပ်ႇလူႉ ဢၼ်မၼ်းမီးၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇ သၼ်ႇဝႆၶူမ်းတႆႇၼႆႉ ပဵၼ်သင်။ ဢေႃႈ ၼႆႉပဵၼ်ထၢတ်ႈလူမ်းၵူၺ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈၵတ်းဢုၼ်ႇၼၢဝ်ၼႆႉ ပဵၼ်တေႇၸေႃးထၢတ်ႈ ထၢတ်ႈၾႆးၵူၺ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၼၵ်းဝဝ်ဢွၼ်ႇၶႅင်ၼႆႉ ပဵၼ်ပထဝီႇထၢတ်ႈၵူၺ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်ၸပ်းယၢႆႈၸိုမ်းယွတ်ႇပဵၼ်လူႉၼႆႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉၵူၺ်းလူး ဢမ်ႇၸႂ်ႈၵဝ် ဢၼတ်ႉတ။ သၽႃႇဝၼၢမ်ႇထၢတ်ႈၼႆႉ ၵႂႃႇႁူႉၸၵ်းထၢတ်ႈလိၼ်ၼမ်ႉလူမ်းၾႆး ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸႂ်ၸဵပ်းၸႂ်သႅပ်ႇ မၼ်းပဵၼ်သၽႃႇဝ ဢၼ်ႁပ်ႉႁူႉဝႃႈ ၸဵပ်းၵႅၼ်ႇတူင်ႉတွတ်ႇၼႆႉသၼ်ႇၼႆႉ ပဵၼ်ထၢတ်ႈလူမ်း ထၢတ်ႈလိၼ် ထၢတ်ႈၼမ်ႉ ထၢတ်ႈၾႆး ထၢတ်ႈလူမ်း။ ဢၼ်ၼႆႉႁွင်ႉဝႃႈပဵၼ်ၼၢမ်ႇထၢတ်ႈ။ ဝေႇတၼႃႇထၢတ်ႈလူးၼႆႉ ႁပ်ႉဢဝ် ဢၼ်ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ မိူဝ်ႈမၼ်းႁပ်ႉဢဝ်ထၢတ်ႈလိၼ်ၼမ်ႉလူမ်းၾႆး တင်းမူတ်းတင်းသဵင်ႈၼႆႉ တေဝႃႈတုၵ်ႉၶသဵင်ႈသဵင်ႈၵေႃႈဢမ်ႇၸႂ်ႈ။ မၢင်ပွၵ်ႈၵေႃႈတုၵ်ႉၶ မၢင်ပွၵ်ႈၵေႃႈသုၶ မၢင်ပွၵ်ႈၵေႃႈပဵၼ်ဢုပဵၵ်ႉၶႃႇ။ ၼႆႉပဵၼ်ဝေႇတၼႃႇ။ ပဵၼ်ထၢတ်ႈဝေႇတၼႃႇ ႁွင်ႉဝႃႈ ဝေႇတၼႃႇထၢတ်ႈ ႁပ်ႉဢဝ်ဝေႇတၼႃႇ။ ဢမ်ႇၶႂ်ႈႁပ်ႉဢဝ်ၵေႃႈ ၵႃႈလႆႈႁပ်ႉဢဝ်၊ မၢင်ပွၵ်ႈၵေႃႈ လႆႈႁပ်ႉတုၵ်ႉၶ၊ မၢင်ပွၵ်ႈၵေႃႈ လႆႈႁပ်ႉသုၶ၊ မၢင်ပွၵ်ႈၵေႃႈ လႆႈႁပ်ႉတုၵ်ႉၶၵေႃႈ ဢမ်ႇၸႂ်ႈ သုၶၵေႃႈ ဢမ်ႇပဵၼ်ဢႃႈ။ ဢမ်ႇပၢႆႈပူၼ်ႉလႆႈ တိုၼ်းတေလႆႈႁပ်ႉဢႃႈ။ မိူၼ်ၼင်ႇငဝ်းလႆႈလႅၼ်ႈၸွမ်းၵူၼ်ႈႁဝ်းယူႇဢႃႈ၊ လီၵေႃႈလႆႈႁပ်ႉ ဢမ်ႇလီၵေႃႈလႆႈႁပ်ႉဢႃႈ။ မိူၼ်ၼင်ႇၽႅၼ်ႇလိၼ်မိူင်းၼၼ်ႉၼႃႇ ဢၼ်လီတူၵ်းမႃးၵေႃႈ ၵႃႈလႆႈႁပ်ႉဢႃႈ၊ ဢၼ်ၸႃႉတူၵ်းမႃးၵေႃႈ ၵႃႈလႆႈႁပ်ႉဢႃႈ၊ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်လႄႈ တူၵ်းမႃးၵေႃႈ ၵႃႈလႆႈႁပ်ႉဢႃႈ။ ဢမ်ႇၸၢင်ႈၵႂႃႇပွင်ႉၵႃႈလႃႇ ဢမ်ႇၸၢင်ႈၸႂ်လမ် ၸႂ်ႁပ်ႉတူဝ်ၼႆႉၼႆႉ။ တႄႇပေႃးႁဝ်းမေႃဝႆႉဝၢင်းၸႂ်ၸိူင်ႉၼႆတႄႉ မၼ်းၸင်ႇလႆႈမၢၼ်ႇမႅၼ်ႈ။ ၵမ်ႈၼမ်တႄႉ မၼ်းပဵၼ်ၸိူင်ႉၼၼ်။ ပေႃးဢၼ်ၸႃႉ ဢၼ်ဢမ်ႇလီ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ႁဝ်းဢမ်ႇၸိူၵ်ႈမႃးၼႆႉ မၼ်းတိုၼ်းဢမ်ႇၶႂ်ႈႁပ်ႉ တိုၼ်းဢမ်ႇၶႂ်ႈလႆႈ တိုၼ်းဢမ်ႇၶႂ်ႈၺႃး တိုၼ်းဢမ်ႇၶႂ်ႈထူပ်း။ မၼ်းသမ်ႉၸိူၵ်ႈသူင် ဢၼ်ပျေႃႇ ဢၼ်မူၼ်ႈ ဢၼ်သိူဝ်း ဢၼ်သုၶၼၼ်ႉၼႃႇ။ ပေႃးဢဝ်ထမ်ႇမတႃႇ တီႈဢၼ်မၼ်းယၢမ်ႈပဵၼ်ၼၼ်ႉ တႄႉၼႆႉ ပေႃးဢဝ်ၼႂ်းထၢတ်ႈတြႃးဝႃႈၼႆ မၼ်းပဵၼ်ၸိူင်ႉၼၼ်။ ဝေႇတၼႃႇထၢတ်ႈၼၼ်ႉ မၼ်းတိုၼ်းႁပ်ႉလႆႈယူႇ၊ တိုၼ်းလပ်း တိုၼ်းၼွၼ်း တိုၼ်းယၢင်ႈ တိုၼ်းပႆ တိုၼ်းၼင်ႈ တိုၼ်းၸုၵ်းယူႇၼႆၵေႃႈ မၼ်းတိုၼ်းတေလႆႈႁပ်ႉဢဝ်တိၵ်းတိၵ်းဢႃႈ။ မိူဝ်ႈမၼ်းတုၵ်ႉၶၼၼ်ႉၼႆႉ ပေႃးႁဝ်းပၢႆႈ မၼ်းၵေႃႈသမ်ႉၶိုၼ်းၵႂႃႇႁပ်ႉသုၶၼႃႇ။ တႄႉၸင်ႇဝႃႈ ပၢႆႈၵႃႈႁိုဝ်ၵေႃႈ တိုၼ်းတေလႆႈႁပ်ႉယူႇ။ ၵူၺ်းၵႃႈ တီႈဢၼ်မၼ်းယမ်ယမ်တႄႉတႄႉၼႆႉ ဢၼ်ႁဝ်းဢမ်ႇၶၢမ်ႇၼႆႉ ၽိူဝ်ႇႁႂ်ႈမၼ်းၶၢမ်ႇ၊ ဢၼ်ႁဝ်းဢမ်ႇၶႂ်ႈႁပ်ႉၼႆႉ ၽိူဝ်ႇႁႂ်ႈမၼ်းႁပ်ႉတူၺ်း။ မၼ်းတေမီးၼမ်ႉတွၼ်းၵႃႈႁိုဝ်။ ၵွပ်ႈပိူဝ်ႈ ၵမ်ႈၼမ်ၼႂ်းလေႃးၵၼႆႉ မၼ်းၵူဝ်တုၵ်ႉၶ မၼ်းသမ်ႉႁႃသုၶလူး။ ၸင်ႇဝႃႈ လွင်ႈႁပ်ႉဝေႇတၼႃႇၼၼ်ႉ လွင်ႈႁွင်ႉႁပ်ႉဝေႇတၼႃႇၶွင်ထၢတ်ႈၼၼ်ႉၼႆႉ ဝႆႉၸႂ်မိူၼ်ၼင်ႇၽႅၼ်ႇလိၼ်မိူင်း ဢၼ်ႁဝ်းဝႃႈမႃးမိူဝ်ႈၸဝ်ႉ။ ဢၼ်ဝူၺ်ႇ ဢၼ်ႁၢင်ႈ ဢၼ်ၸႃႉ ဢၼ်ဢေႇသဵတ်ႇ ပိူၼ်ႈထွၵ်ႇလူင်း ဝၢင်းလူင်း ထိမ်ႈလူင်း ၶုတ်းသႂ်ႇ ပေႃႉသႂ်ႇမၼ်းၼႆႉၵေႃႈ ဢမ်ႇၶၢင်ႉ ဢမ်ႇပွင်ႉ ဢမ်ႇလႃႇ ဢမ်ႇၸႂ်လမ် ဢမ်ႇၶီၸႂ်မွင်ၸႂ်သင် ၼႆႉ ၽႅၼ်ႇလိၼ်မိူင်းၼႆႉ မိူၼ်ၼၼ်။ ပိူၼ်ႈယွင်ႈယေႃး ပိူၼ်ႈဢၢမ်းဢေႃးၼႆၵေႃႈ ဢမ်ႇၸူမ်း။ ၼႆႉ တႃႇတေႁွင်ႉႁပ်ႉဝေႇတၼႃႇၼႆႉၼႆႉ တေလႆႈဝႆႉၸႂ်မိူၼ်ၽႅၼ်ႇလိၼ်မိူင်း။ ဢၼ်ႁူႉၸၵ်းၵူႈလိူင်ႈ ၵူႈၸိူဝ်ႉၵူႈလွင်ႈၼၼ်ႉ တီႈဢၼ်မေႃပွႆႇၽႃႈဝၢင်းလႆႈ မၼ်းမႃးတီႈတူဝ်ၵေႃႈၸုၼ်ႉတူဝ် မႃးတီႈၸႂ်ၵေႃႈၸုၼ်ႉၸႂ် မႃးတီႈၸဵပ်းၵေႃႈၸုၼ်ႉၸဵပ်း ဢၼ်ႁွင်ႉဝႃႈ ရုပ်ႈထၢတ်ႈ ၼၢမ်းထၢတ်ႈ ဝေႇတၼႃႇထၢတ်ႈ။ ဢၼ်မေႃၵွၵ်းဢွၵ်ႇ မေႃဢွၵ်ႇၼၼ်ႉ ပဵၼ်သင်ၼႆ ပဵၼ်ထမ်ႇမထၢတ်ႈ ပဵၼ်ထၢတ်ႈတြႃး။ မိူၼ်ႁဝ်းမႃးႁဵတ်းၵၢၼ်တြႃးမိူဝ်ႈလဵဝ်ၼႆႉ ႁွင်ႉဝႃႈ သၢင်ႈထၢတ်ႈတြႃးၶဝ်ႈ ဢဝ်ထၢတ်ႈတြႃး ထၢတ်ႈတြႃးၼၼ်ႉၼႃႇ မၼ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ်၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ်၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ်။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ်။ မၼ်းႁူႉၵႂႃႇ ၵူႈၸိူဝ်ႉၵူႈလွင်ႈ။ မေႃႁၼ် မေႃဝူၼ်ႉ၊ မေႃဝူၼ်ႉ မေႃႁၼ်။ ၸွမ်းၵႂႃႇၽၢႆႇ တၢင်းႁၼ်ၽိတ်း ဝူၼ်ႉၽိတ်း။ ပေႃးမၼ်းတေႁၼ်ၽိတ်းမႃးၼႆၵေႃႈ တၢင်းႁၼ်မၢၼ်ႇမႅၼ်ႈ ဢဝ်ၶဝ်ႈသႂ်ႇ၊ ပေႃးမၼ်းတေဝူၼ်ႉၽိတ်းမႃးၼႆၵေႃႈ တၢင်းဝူၼ်ႉမၢၼ်ႇမႅၼ်ႈ ဢဝ်ၶဝ်ႈသႂ်ႇ။ တၢင်းႁၼ်ၽိတ်း ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း၊ တၢင်းဝူၼ်ႉၽိတ်းၼိုင် ပၼ်ၶၢႆႉ ပၼ်ယၢႆႈ ပၼ်ပိုတ်ႇတႃ မိုၼ်းတႃ မွင်းၶိင်ႇ မွင်းၶၢဝ်း မွင်းယၢမ်း။ တၢင်းႁၼ်မၢၼ်ႇမႅၼ်ႈသမ်ႉ ဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း၊ တၢင်းဝူၼ်ႉမၢၼ်ႇမႅၼ်ႈသမ်ႉ ဢမ်ႇၽိုၼ်ႉ ဢမ်ႇၼိုင် ဢမ်ႇတူင်ႉ ဢမ်ႇၶၢႆႉ ဢမ်ႇလၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇ မွင်းၶၢဝ်း မွင်းယၢမ်း။ ဢဝ်လွင်ႈတၢင်းႁၼ်မၢၼ်ႇမႅၼ်ႈ တေႃႇတိုၵ်းသႂ်ႇလွင်ႈတၢင်းႁၼ်ၽိတ်း၊ ဢဝ်လွင်ႈတၢင်းဝူၼ်ႉမၢၼ်ႇမႅၼ်ႈ တေႃႇတိုၵ်းသႂ်ႇလွင်ႈတၢင်းဝူၼ်ႉၽိတ်း။ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈၽႂ်းပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ်လႆႈသင် တီႈဢၼ်ႁဝ်းဝူၼ်ႉလႆႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်